မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 1 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵဵဝ်ႇလူၺ်ႈလွင်ႈၵူၼ်းယၢၼ်မိူင်း တီႈမိူင်းဢမေႇရိၵႃႇၼႆႉဢေႃႈ။ ၵေႃႈတေမီးယူႇလၢႆလၢႆတွၼ်ႈၶႃႈ။ တွၼ်ႈထီႉ 1 ၼႆႉ တၢင်းၾၢႆႇလူင်ပွင်ၸိုင်ႈ လႆႈသူင်ႇၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်းၶႃႈ ၶဝ်ႈၵူတ်ႇထတ်းတီႉၺွပ်းၵူၼ်းဢမ်ႇမီးဝတ်းဝႆႉ။ ၶၢဝ်ႇထႅင်ႈတွၼ်ႈၼိုင်ႈၼႆႉတႄႉၵေႃႈ ပၢၼ်လူင်ပွင်ၸိုင်ႈမိူဝ်ႈလဵဝ်ၼႆႉၼႆႉ လႆႈတီႉၺွပ်းသူင်ႇၵူၼ်းဢမ်ႇမီးဝတ်းဝႆႉၼႆႉ ပွၵ်ႈၶိုၼ်းမိူင်းတင်းၼမ်တင်းလၢႆ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ၵဵဝ်ႇလူၺ်ႈလွင်ႈၵၢၼ်ပၼ်ဝတ်းပၼ်ဝႆႉ ပၢၼ်မိူဝ်ႈလဵဝ်ၼႆႉ ငဝ်းလၢႆးပဵၼ်ႁိုဝ်ၽွင်ႈလႄႈ ၸိူင်ႉၼႆၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းတွၼ်ႈၼႆႉ ဢွၼ်တၢင်းၼႆၶႃႈ။ ၶႅပ်းႁၢင်ႈဢၼ်ပီႈၼွင်ႉၶႃႈလႆႈႁၼ်ယူႇမိူဝ်ႈလဵဝ်ၼႆႉတႄႉၵေႃႈ ပဵၼ်တီႈမီႇၼီႇသူဝ်းတႃးၼႆၶႃႈ။ မီးၵူၼ်းဝၢၼ်ႈၵူၼ်းမိူင်းတင်းၼမ်တင်းလၢႆၶႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်ၶႃႈ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃးၼၼ်ႉႁႄႉၼႆၶႃႈဢေႃႈ။ ၸိူဝ်းၶဝ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းၸဝ်ႈၼႃႈတီႈၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ဢမ်ႇၼၼ်ၵေႃႈ တီႈႁွင်ႉဝႃႈ ပလိၵ်ႈၼမ်ႉၶႅင် တီႈဢၼ်ၶဝ်ႈမႃးၼႂ်းၸႄႈမိူင်းသေၵေႃႈ မႃးတီႉၺွပ်းၵူတ်ႇထတ်းၵူၼ်းဢမ်ႇမီးဝတ်းဝႆႉ လႆႈၸိူဝ်းၼႆႉဢေႃႈ။ လႆႈႁူႉဝႃႈ သႅင်ႇလၢၼ်ႉလၢႆတီႈၼႆႉၵေႃႈ လႆႈပိၵ်ႉဢိုတ်းၼႆၶႃႈ။ ၵူၼ်းၼႄၵၢင်ၸႂ်ၼႆႉ ပိူၼ်ႈၵေႃႈၵႂႃႇၸွမ်းသဵၼ်ႈတၢင်းသၢႆတၢင်း လၢႆလၢႆသၢႆ တီႈၼႂ်းၸႄႈမိူင်း ႁဵတ်းၸိူင်ႉၼႆၶႃႈဢေႃႈ။ ၾၢႆႇၼိုင်ႈ ၼႂ်းၸႄႈမိူင်းမီႇၼီႇသူဝ်းတႃးၼႆႉ ၵတ်းၵေႃႈၵတ်းႁႅင်းၼႃႇၶႃႈ။ တၢင်းၵတ်းၼႆႉပဵၼ် မၢႆးၼတ်ႉ -23 တီႇၵရီႇသႄႇလ်သီႇယတ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ဢမ်ႇဝႃႈတေပဵၼ်ၵူၼ်းႁဵၼ်းလိၵ်ႈ ၵူၼ်းႁဵတ်းၵၢၼ်ၶႃႈ ပိူၼ်ႈၵေႃႈလႆႈလိုဝ်ႈၵၢၼ်ငၢၼ်းၵၢၼ်ႁဵၼ်းသေၵေႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ် သၢၼ်ၶတ်းတေႃႇလွင်ႈႁဵတ်းတၢင်းသၢင်ႈၶွင်ပလိၵ်ႈၼမ်ႉၶႅင်ၼႆၶႃႈ။ တၢင်းၾၢႆႇလူင်ပွင်ၸိုင်ႈတႄႉၵေႃႈလၢတ်ႈဝႃႈ လွင်ႈဢၼ်လႆႈသူင်ႇပလိၵ်ႈၶဝ်ႈၵူတ်ႇထတ်းၼႂ်းပိုၼ်ႉတီႈၼႆႉတႄႉၵေႃႈ ပိူဝ်ႈတႃႇလွင်ႈႁူမ်ႇလူမ်ႈၼိမ်သဝ်းၼႂ်းမိူင်း မီးယိူင်းဢၢၼ်း ပိူဝ်ႈတႃႇတီႉၺွပ်းၵုမ်းတူဝ်ႁႅင်းၵၢၼ် ဢၼ်ဢမ်ႇမီးဝတ်းဝႆႉလႄႈ ၵူၼ်းဢၼ်မီးတၢင်းၽိတ်း ႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ တၢင်းၾၢႆႇၽူႈလူင်ႉလႅၼ်ၾၢႆႇပၵ်းတႃတူၺ်းၶဝ်တႄႉၵေႃႈ ႁၼ်ထိုင်ဝႃႈ တၢင်းၾၢႆႇပလိၵ်ႈၼမ်ႉၶႅင်ၼႆႉ ႁဵတ်းပူၼ်ႉတီႈၼႆၶႃႈၼေႃႈ။ ဢမ်ႇဝႃႈတေပဵၼ်တီႉၺွပ်းပႃးလုၵ်ႈဢွၼ်ႇ ၵူၼ်းၼုမ်ႇ ပႃးၸဵမ်ၵူၼ်းယၢၼ်မိူင်း ဢၼ်ဢမ်ႇမီးတၢင်းၽိတ်း။ လိူဝ်သေၼၼ်ႉ ၵူၼ်းမိူင်းဢမေႇရိၵၢၼ်ႇသွင်ၵေႃႉၼႆႉၵေႃႈ ထုၵ်ႇၺႃးပလိၵ်ႈၼမ်ႉၶႅင်ၼႆႉ ယိုဝ်းသႂ်ႇထိုင်တီႈပေႃးလူႉသဵင်ႈသၢႆၸႂ်ၼႆၶႃႈဢေႃႈ။ ဢိင်ၼိူဝ်လွင်ႈၸိူဝ်းၼႆႉႁဵဝ်ၵေႃႈ ယိင်ႈၶႅၼ်းႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ပိူၼ်ႈဢမ်ႇႁၢၼ်ႉၸႂ်ၼၼ်ႉၶႃႈၼေႃႈ ဢွၼ်ၵၼ်ဢွၵ်ႇမႃးၼႄၵၢင်ၸႂ်တင်းၼမ်ၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၼေႃႈ။ ႁဝ်းမႃးတူၺ်းသဵၼ်ႈသၢႆမၢႆၶႃႈၼေႃႈဝႃႈ တင်ႈတႄႇၸွမ်ၸိုင်ႈ တေႃႇၼႄႇထရမ်ႉ လႆႈၶိုၼ်ႈမႃးႁပ်ႉတၼ်းႁဵင်းပဵၼ်ၸွမ်ၸိုင်ႈၼႆႉၼႆ မီးလွင်ႈၵူတ်ႇထတ်းတီႉၺွပ်းၵုမ်းတူဝ်သူင်ႇၵူၼ်းပွၵ်ႈမိူင်းၼႆႉ ၼမ်ၵႃႈႁိုဝ်ယဝ်ႉၼႆၶႃႈၼေႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်းၵေႃႈ ပဵၼ်ႁူဝ်သႅၼ်မၼ်းယဝ်ႉၼႆၶႃႈဢေႃႈ။ ဢၼ်ယူႇတီႈၾၢႆႇလဝၵ ပလိၵ်ႈၼမ်ႉၶႅင်ၶဝ်တီႉၺွပ်းၼႂ်းမိူင်းၼႆႉၶႃႈၼႃ မီးယူႇ 230,000 ၵေႃႉၶႃႈ။ ဢၼ် CBP ၽူႈမီးပုၼ်ႈၽွၼ်းတၢင်းပွတ်းတွၼ်ႈလႅၼ်လိၼ်တီႉၺွပ်းၼႆႉ တေမီးယူႇ 150,000 ၵေႃႉၼႆၶႃႈဢေႃႈ။ ယဝ်ႉၵေႃႈ ဢၼ်မီးဝတ်းဝႆႉ ဢၼ်မီးဝီႇသႃႇၼေႃႈ ၶဝ်ႈမႃးႁဵဝ်ၵေႃႈ ဢမ်ႇလႆႈၶဝ်ႈၶႃႈၼႃ ထုၵ်ႇၺႃးပလိၵ်ႈၶဝ်ထတ်းတူၺ်းႁဵဝ်ၵေႃႈ ဢမ်ႇပၼ်ၶဝ်ႈမိူင်းၼႆႉ မီးယူႇ 120,000 ၼႆၶႃႈဢေႃႈ။ ဢၼ်ပဵၼ်ၵူၼ်းယၢၼ်မိူင်းသေ ယွမ်းပွၵ်ႈၶိုၼ်းမိူင်းတူဝ်ၸဝ်ႈၵဝ်ႇၼၼ်ႉ မိူဝ်ႈလဵဝ်ၼႆႉ တၢင်းၾၢႆႇလူင်ပွင်ၸိုင်ႈၵေႃႈ ပိူၼ်ႈမီးဝႆႉၶူင်းၵၢၼ် ဢႅပ်ႉပလီႇၶေးသျိၼ်း ၶႃႈၼေႃႈဝႃႈ သင်ဝႃႈၽူႈလႂ်ၽႂ်ၶႂ်ႈတဵမ်ဢူၵ်းတဵမ်ၸႂ်သေၵေႃႈ ပွၵ်ႈႁင်းၵူၺ်းၼႆ လႆႈႁပ်ႉငိုၼ်းၵမ်ႉၸွႆႈပႃးၼႆၶႃႈၼေႃႈ။ ဢၼ်ယွမ်းတဵမ်ၸႂ်သေ ပွၵ်ႈၶိုၼ်းႁင်းၵူၺ်းတူဝ်ၸဝ်ႈၵဝ်ႇၼႆႉ သမ်ႉမီးယူႇမွၵ်ႈ 40,000 ပၢႆၼႆၶႃႈဢေႃႈ။ ယဝ်ႉၵေႃႈ မႃးထႅင်ႈတွၼ်ႈၼိုင်ႈၶႃႈ ဢၼ်ပဵၼ်လုၵ်ႈႁိူဝ်း ဢၼ်ယူႇၼိူဝ်ႁိူဝ်းသေၵေႃႈ ဢမ်ႇလႆႈႁပ်ႉၶႂၢင်ႉ ၶိုၼ်ႈၾင်ႇၼၼ်ႉ သမ်ႉမီးယူႇ 70,000 ပၢႆ ၸိူင်ႉၼႆၶႃႈ။ ပေႃးဝႃႈမႃးၼပ်ႉသွၼ်ႇႁူမ်ႈတင်းသဵင်ႈတင်းမူတ်းၼႆႉၵေႃႈ တေမီးယူႇမွၵ်ႈ 540,000 ပၢႆ ဝႃႈၼင်ႇၼႆၼႆၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈ ၵဵဝ်ႇၵပ်းလူၺ်ႈလွင်ႈတွၼ်ႈဝတ်းဝႆႉ ႁဵတ်းၸိူင်ႉၼႆၶႃႈၼႃ။ မိူဝ်ႈၵႃႈၵွၼ်ႇပူၼ်ႉမႃးတႄႉၵေႃႈ ႁဝ်းၶႃႈတေလႆႈငိၼ်းဝႃႈ ၵူၼ်းပၢႆႈၽေး ၵူၼ်းယၢၼ်မိူင်းၶႃႈၼေႃႈ ပေႃးဝႃႈႁွတ်ႈထိုင်တီႈမိူင်းဢမေႇရိၵႃႇယဝ်ႉ မၼ်းၵေႃႈၸၢင်ႈတၢင်ႇယိုၼ်ႈ ႁဵတ်းဝႂ်ဢၼ်ၼၼ်ႉ ႁဵတ်းဝတ်းဢၼ်ၼႆႉ ပႃးၸဵမ်ဝႂ်ၶဵဝ်ဝႃႈ သင်ဝႃႈႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ ပၢၼ်မိူဝ်ႈလဵဝ်ၼႆႉ တႃႇတေလႆႈဝႂ်ၶဵဝ်ၵေႃႈ ဢမ်ႇငၢႆႈယဝ်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈထီႉ 1 ပီ 2026 တီႈပူၼ်ႉမႃးၼၼ်ႉၶႃႈ ယူႇတီႈႁွင်ႈၵၢၼ်လူင်ၾၢႆႇၵဵပ်းႁွမ်တွမ်ၸုၶေႃႈမုၼ်းၶႃႈ NFAP ၼႆၶႃႈၼေႃႈ ၵေႃႈလႆႈဢွၵ်ႇမႃးလၢတ်ႈဝႃႈ ပၢၼ်မိူဝ်ႈလဵဝ်ၼႆႉၵေႃႈ မီးပၵ်းပိူင်ပေႃႇလသီႇ ၵဵဝ်ႇၵပ်းလူၺ်ႈလွင်ႈ ၵူတ်ႇထတ်းၵူၼ်းၶဝ်ႈမိူင်းဝႃႈ ၵူၼ်းယၢၼ်မိူင်းဝႃႈ သင်ဝႃႈၸိူင်ႉၼႆ တိူဝ်းမီးလွင်ႈႁၢဝ်ႈၵျၢမ်းမႃး လိူဝ်သေမိူဝ်ႈၵူႈပွၵ်ႈ တႄႉတႄႉဝႃႈဝႃႈလႄႈၼႆ တေၸၢင်ႈႁဵတ်းႁႂ်ႈၵူၼ်းလႆႈဝႂ်ၶဵဝ်ၼႆႉ လူတ်းယွမ်းမွၵ်ႈ 2.4 လၢၼ်ႉၵေႃႉ ပေႃးဝႃႈမႃးတႅၵ်ႈတၢင်းငဝ်းလၢႆးပၵတိ ယူဝ်းယူဝ်း မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉၼႆၶႃႈဢေႃႈ။ တၢင်းၾၢႆႇ NFAP လၢတ်ႈဝႃႈ ၼႂ်းပီ 2023 မိူဝ်ႈပၢၼ်ၸွမ်ၸိုင်ႈ ၸူဝ်းပၢႆႇတဵၼ်ႇၼၼ်ႉၼႆ မီးၵူၼ်းပၢႆႈၽေး ဢၼ်လႆႈၵႂႃႇဝႂ်ၶဵဝ်ၼႆႉ 1,172,910 ၵေႃႉၼႆၶႃႈဢေႃႈ။ လႆႈဝႂ်ၶဵဝ်ၵႂႃႇ လႆႈဝႂ်သုၼ်ႇယူႇ တီႈၼႂ်းမိူင်းဢမေႇရိၵႃး ထႃႇဝရ ဢမ်ႇၼၼ်ၵေႃႈ တီႈႁွင်ႉဝႃႈ ၵရိၼ်းၵၢတ်ႉ ၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသွၼ်ႇၶၢဝ်းတၢင်း 4 ပီတႄႉၵေႃႈ တေပဵၼ်ၵႂႃႇယူႇမွၵ်ႈ 4,691,640 ဝႂ် ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈ ပေႃးဝႃႈမႃးတူၺ်းပၢၼ် လူင်ပွင်ၸိုင်ႈမိူဝ်ႈလဵဝ်ၶႃႈၼေႃႈ ပၢၼ်ၸွမ်ၸိုင်ႈ တေႃႇၼႄႇထရမ်ႉ ၼႆႉတႄႉၵေႃႈၼႆ ပေႃးဝႃႈမႃးၼပ်ႉသွၼ်ႇၶၢဝ်းတၢင်း 4 ပီ တေႃႇပေႃးႁွတ်ႈထိုင် လိူၼ်ထူၼ်ႈထီႉ 1 ပီ 2029 ၼၼ်ႉတႄႉၵေႃႈ တေၸၢင်ႈမီးၵူၼ်းပၢႆႈၽေးမွၵ်ႈ 1,546,700 ပၢႆ တေႃႇထိုင် 2,369,900 ပၢႆၼၼ်ႉ ဢမ်ႇလႆႈဝႂ်ၶဵဝ် ၵရိၼ်းၵၢတ်ႉ ၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လႆႈႁပ်ႉၽွၼ်းတုမ်ႉယွၼ်ႈ ပၵ်းပိူင်ပေႃႇလသီႇ လွင်ႈၵူတ်ႇထတ်း ႁၢဝ်ႈႁႅင်း ႁူမ်ႈပႃးထိုင် လွင်ႈလူတ်းယွမ်း လွင်ႈႁပ်ႉၵူၼ်းပၢႆႈၽေးၼေႃႈ ပႃးၸဵမ်ဢွၵ်ႇပၵ်းပိူင်ပေႃႇလသီႇ မိူၼ်ၸိူင်ႉၼင်ႇဝႃႈ ၵူၼ်းၼႂ်းၼႃႈႁေႃတေႃႇႁိူၼ်း မီးဝႆႉ မိူၼ်ၸိူင်ႉဝႃႈ မီးဝႆႉတီႈမိူင်းဢမေႇရိၵႃႇသေၵေႃႈ တႃႇတေႁွင်ႉ ယၢတ်ႈပီႈၼွင်ႉ ၽူဝ်မေးတၢင်ႇမိူင်းမႃးၼႆၼၼ်ႉၵေႃႈ သမ်ႉယၢပ်ႇၼၼ်ႉၶႃႈၼႃႇၼေႃႈ။ မိူၼ်ၸိူင်ႉၼင်ႇ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ တႃႇ 75 မိူင်းၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈၶႃႈၼေႃႈ။ ၼႂ်းၼၼ်ႉၵေႃႈ ပႃးမိူင်းႁူမ်ႈတုမ် မိူင်းလၢဝ်း ၶႅမ်ႇပူဝ်းတီးယႃး မိူင်းထႆး လႄႈ ၸိူဝ်းၼႆႉၶႃႈ။ လိူဝ်သေၼၼ်ႉ မိူင်းတီႈဢၼ်ထုၵ်ႇၺႃးႁဵတ်းႁၢမ်ႈ လွင်ႈဢမ်ႇဢွၵ်ႇပၼ်ဝီႇသႃႇ လႄႈ ၸိူဝ်းၼႆႉၵေႃႈ သမ်ႉမီးၶႃႈၼေႃႈ။ ပေႃးဝႃႈမႃးၼပ်ႉႁူမ်ႈၵေႃႈ တေမီးယူႇ 39 မိူင်း လႄႈ ၸိူဝ်းၼႆႉၶႃႈၼေႃႈ။ ပေႃးယဝ်ႉၵေႃႈ လွင်ႈဝီႇသႃႇၸၢမ်းၵၢမ်ႇ ဢၼ်ႁွင်ႉဝႃႈ လွတ်ႉတရီႇဝႂ်ၶဵဝ်ၼႆႉၼၼ်ႉၵေႃႈ ၵိုတ်းဝႆႉယဝ်ႉ ႁဵတ်းၸိူင်ႉၼႆဢေႃႈ။ ဢိင်ၼိူဝ်ပၵ်းပိူင်ပေႃႇလသီႇ လၢႆၸိူဝ်ႉလၢႆလွင်ႈ တီႈဢၼ်ဝႃႈမႃးၼႆႉသေၵေႃႈ တေၸၢင်ႈႁဵတ်းႁႂ်ႈၵူၼ်းဢၼ်လႆႈႁပ်ႉဝႂ်ၶဵဝ်ၼႆႉ လူတ်းယွမ်းႁႅင်းဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ သယၢမ်းထၢဝ်း US ဢွၵ်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼႃႇ။ ၶေႃႈလႂ်တွၼ်ႈလႂ် ဢမ်ႇတႅၵ်ႇလႅင်းၸိူင်ႉႁိုဝ်ၵေႃႈ တွင်ႈထၢမ်မႃးလႆႈၼႆၶႃႈဢေႃႈ။ ပေႃးဝႃႈမႃးတူၺ်းငဝ်းလၢႆးတီႈမိူင်းဢမေႇရိၵႃႇ မိူဝ်ႈလဵဝ်ၼႆႉတႄႉၵေႃႈ ၸိူင်ႉၼင်ႇတီႈႁူႉၵၼ်ၼၼ်ႉယဝ်ႉၼႆၶႃႈၼႃႇ။ တွၼ်ႈတႃႇၵူၼ်းမိူင်းႁူမ်ႈတုမ်ၼႆႉၼႃႇ လိူဝ်သေဝႃႈ ၺႃးပႅၼ်ႇ ၺႃးပိၵ်ႉဝီႇသႃႇ ၶၢဝ်းယၢဝ်း ၶၢဝ်းပွတ်းယဝ်ႉၵူၺ်းဢမ်ႇၵႃးၶႃႈၼေႃႈ ၵူၼ်းမိူင်းႁူမ်ႈတုမ် ဢၼ်ႁွတ်ႈၽႅဝ်ဝႆႉတီႈမိူင်းဢမေႇရိၵႃႇၵေႃႈ တႃႇတေတၢင်ႇယိုၼ်ႈႁဵတ်းဝႂ်ဢီႈသင်သေဢမ်ႇဝႃႈ ပႃးၸဵမ်ဝႂ်ၶဵဝ်ၼႆႉၵေႃႈ ထုၵ်ႇၺႃးပိၵ်ႉဢိုတ်းဝႆႉမူတ်းယဝ်ႉၼႆၶႃႈဢေႃႈ။ ယိုၼ်ႈတႄႉယိုၼ်ႈလႆႈယူႇၶႃႈ ၵူၺ်းၵႃႈဝႃႈ ပိူၼ်ႈဢမ်ႇဢွၵ်ႇပၼ်ယဝ်ႉၼႆၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၶႃႈၼေႃႈ ၵူၼ်းတီႈဢၼ်မႃးႁွတ်ႈထိုင်တၢင်းၼႆႉႁေၵေႃႈ တေယိုၼ်ႈဝႂ်ၶဵဝ်ၼႆ ယိုၼ်ႈတႄႉယိုၼ်ႈလႆႈယူႇၼေႃႈ ၵူၺ်းၵႃႈဝႃႈ ပိူၼ်ႈဢွၵ်ႇပၼ်ဝႂ်ၶဵဝ်ယဝ်ႉၼႆၶႃႈ။ ပိူင်ဢၼ်ၼႆႉၵေႃႈ မၼ်း ပိူၼ်ႈတႄႇပိုၼ်ၽၢဝ်ႇၼႆႉ မိူဝ်ႈႁူဝ်လိူၼ်ထူၼ်ႈထီႉ 12 ပီ 2025 တီႈပူၼ်ႉမႃး ဝၢႆးလင်သေ မီးၵူၼ်းဢႃႇၾၵၢၼ်ႇၵေႃႉၼိုင်ႈ ၵႂႃႇယိပ်းၾၢႆႇႁူမ်ႇလူမ်ႈ တီႈႁိမ်းႁွမ်းႁိူၼ်းႁေႃၶၢဝ်ၼၼ်ႉၼႆၶႃႈဢေႃႈ။ ၵေႃႈလႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇတင်းၼမ်ၶႃႈ။ ဢၼ်ၺႃးၽွၼ်းတုမ်ႉယွၼ်ႈၼႆႉ တေမီးယူႇမွၵ်ႈ 39 မိူင်းၼေႃႈ။ ၼႂ်း 39 မိူင်းၼၼ်ႉၵေႃႈ ပႃးမိူင်းႁူမ်ႈတုမ်လႄႈ မိူင်းလၢဝ်းၼႆၶႃႈ။ ငဝ်းလၢႆးမိူဝ်ႈလဵဝ်တႄႉၵေႃႈ ပဵၼ်ဝႆႉၸိူင်ႉၼႆယဝ်ႉၶႃႈဢေႃႈ။ ငဝ်းလၢႆးမိူဝ်းၼႃႈသမ်ႉ တေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈၼႆၵေႃႈ ႁဝ်းၶႃႈၵေႃႈ လူဝ်ႇပႂ်ႉတူၺ်းၵႂႃႇထႅင်ႈၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။